မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ဝၼ်းၼႆႉ ဝၼ်းထီႉ 16 လိူၼ်ထူၼ်ႈ 10 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ ဝၼ်းၼႆႉ ဝၼ်းသုၵ်း တႄႉၼေႃႈ ၶၢဝ်းယၢမ်း 5 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA မီးသဵၼ်ႈတၢင်းသၢႆတၢင်း ၸွႆႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ပီႈၼွင်ႉတႆးလႅင် သၢၼ်ၶတ်းလွင်ႈၵေႃႇသၢင်ႈပၢႆႉၶဝ်ႈဢွၵ်ႇဝဵင်းမႂ်ႇ ဢၼ်ဢမ်ႇပႃးလိၵ်ႈတႆးလႅင်။ ႁူဝ်ၶေႃႈၶၢဝ်ႇထီႉသၢမ် ယွၼ်ႉသိုၵ်းမၢၼ်ႈတိုၵ်ႉယူႇဝႆႉၼႂ်းဝၢၼ်ႈ လႄႈ ၵူၼ်းမိူင်းပၢႆႈၽေးပၢင်တိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်း ဝႃႈၼႆၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သူင်ႇပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 လိူၼ်ထူၼ်ႈ 10 2020 မိူဝ်ႈၼႆႉၵေႃႈ ပဵၼ်ဝၼ်းလီဝၼ်းၼိုင်ႈၼႆၵေႃႈ ဝႃႈလႆႈၼႃႇၼေႃႈ၊ ပဵၼ်ဝၼ်းထီႇဢွၵ်ႇ ႁူၺ်ဢွၵ်ႇ ဝႃႈၸိူင်ႉၼႆၶႃႈ ပီႈၼွင်ႉတႆးၶႃႈ။ ၸိူဝ်းဢၼ်ၵၢမ်ႇလီၵေႃႈ တေမီးၼႆႉၼေႃႈ၊ ၸိူဝ်းဢၼ်ၵၢမ်ႇႁၢႆႉၵေႃႈ တေမီးမိူၼ်ၵၼ်ၶႃႈ။ ပီႈၼွင်ႉတႆးၶႃႈ တီႈဢၼ်ၵၢမ်ႇလီၼႆႉၵေႃႈ တေမီးတၢင်းသိူဝ်းၸႂ် မူၼ်ႈသိူဝ်းတႄႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ပီႈၼွင်ႉတႆးၶႃႈ တီႈဢၼ်ၵၢမ်ႇႁၢႆႉၼႆႉၵေႃႈ တေမွင်ၸႂ်တိူဝ်ႉၸႂ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈထမ်ႇမတႃႇၵူၺ်းၼႆႉၼေႃႈ။ ၵူၼ်းႁဝ်းၶႃႈ မီးၵၢမ်ႇလီယဝ်ႉၵေႃႈ ၵၢမ်ႇႁၢႆႉၼႆႉၼေႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA မီးသဵၼ်ႈတၢင်းသၢႆတၢင်း ၸွႆႈပေႃႈမႄႈၵူၼ်းမိူင်း ၼႂ်းမိူင်းၸိုင်ႈတႆးပွတ်းၸၢၼ်း ဝဵင်းပၢင်လူင် ဝႃႈၼႆၶႃႈ။ မိူဝ်ႈဝႃး ဝၼ်းထီႉ 15 လိူၼ်ထူၼ်ႈ 10 2020 ၶႃႈ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈလူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း မီးသဵၼ်ႈတၢင်းသၢႆတၢင်း ၼႂ်းဢိူင်ႇပၢင်ႁူး ၸႄႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီ တေႃႇတႃႇပေႃႈမႄႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉဝႃႈဝႃႈၼႆႉၼေႃႈ။ ၵွပ်ႈဝႃႈ ၼႂ်းသဵၼ်ႈတၢင်းသၢႆတၢင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉ ၸိူဝ်းဢၼ်ပဵၼ်တၢင်းတီႈလီယဝ်ႉၵေႃႈမီးၶႃႈ၊ တၢင်းတီႈဢၼ်တိုၵ်ႉပဵၼ်ၽုၼ်ႇပဵၼ်လိၼ်ယူႇၵေႃႈ မီးမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် သဵၼ်ႈတၢင်းသၢႆတၢင်း ၸွမ်းဝၢၼ်ႈၼွၵ်ႈၼႃးပၢင် ၸႃႉၵႂႃႇၸိူဝ်းၼႆႉ ဢမ်ႇပႆႇလီလႄႈ ဢမ်ႇပႆႇၶႅမ်ႉလႅပ်ႈၶႃႈ၊ တိုၵ်ႉပဵၼ်ၽုၼ်ႇပဵၼ်ဢုင်ယူႇၼႆႉၼေႃႈ။ ပေႃးၶၢဝ်းႁိုဝ်ၶၢဝ်းၽူၼ် မိူၼ်ၼင်ႇယၢမ်းလဵဝ်ၼႆႉၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇ ပဵၼ်ၵူမ်ႇပဵၼ်ဢုင် တေၵႂႃႇတေမႃး လူတ်ႉၵႃးၵႂႃႇမႃးၵေႃႈ ယၢပ်ႇၼႆႉၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ မိူင်းသၼ်လွႆၸိုင်ႈတႆးၶႃႈ ယၢမ်းလဵဝ် ပေႃးၶၢဝ်းႁႅင်ႈမႃးၼႆႉၵေႃႈ သမ်ႉပဵၼ်ၽုၼ်ႇမုၵ်ႉၽုၼ်ႇလိၼ်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ၵႂႃႇၵႂႃႇမႃးမႃးၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႆႉၼေႃႈ ၵေႃႈမႃးၸွႆႈထႅမ် ပေႃႈမႄႈၵူၼ်းမိူင်းၶႃႈ ႁဵတ်းသဵၼ်ႈတၢင်းသၢႆတၢင်း ၼင်ႇႁိုဝ် ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ၸႄႈဝဵင်းပၢင်လူင်ၼႆႉၼေႃႈ ပေႃးတေၵႂႃႇမႃးငၢႆႈလူမ်ၸႂ်ၼၼ်ႉၼႆႉၼေႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢဝ်ႁႅင်းၵူၼ်း တင်းၼမ်တင်းလၢႆသေလႄႈ မႃးၸွႆႈမႄးသဵၼ်ႈတၢင်းသၢႆတၢင်းပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ ၼင်ႇႁိုဝ်ပေႃးတေလႆႈ ၵႂႃႇမႃးငၢႆႈ ၼႂ်းသဵၼ်ႈတၢင်းသၢႆတၢင်း ၵႂႃႇသူၼ်ၵႂႃႇၼႃး ၵႂႃႇၵႂႃႇမႃးမႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈလီတႄႉတႄႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ လႄႈၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၵၼ်ၶႃႈ။ ပီႈၼွင်ႉတႆးလႅင် သၢၼ်ၶတ်းလွင်ႈၵေႃႇသၢင်ႈပၢႆႉၶဝ်ႈဢွၵ်ႇဝဵင်းမႂ်ႇ ဢၼ်ဢမ်ႇပႃးလိၵ်ႈတႆးလႅင် ဝႃႈၼႆၶႃႈ။ ႁွင်ႈၵၢၼ်ၽၢႆႇလိူမ်ႈမူတ်းသႂ် လူင်ပွင်ၸိုင်ႈဝဵင်းမႂ်ႇမိူင်းၶၢင် ဢွၼ်ႁူဝ်သေယဝ်ႉ ၵေႃႇသၢင်ႈႁဵတ်းပၢႆႉၶဝ်ႈဢွၵ်ႇဝဵင်းမႂ်ႇ ဢၼ်မီးလိၵ်ႈၶၢင်လိၵ်ႈမၢၼ်ႈ တႅမ်ႈဝႆႉၼၼ်ႉလႄႈ ပီႈၼွင်ႉတႆးလႅင် လၢႆလၢႆၸုမ်း လႄႈ ပႃႇတီႇတႆးလႅင် ဢွၼ်ၵၼ်သၢၼ်ၶတ်းၼႆယဝ်ႉ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 2020 ၶႃႈ လိူၼ် 10 လွင်ႈ 11 ၶမ်ႈ ပီတႆး 2114 ၼီႈၼၼ်ႉၼႃႇ ၸုမ်းၽွမ်ႉႁူမ်ႈၵူၼ်းၼုမ်ႇတႆးလႅင် ဝဵင်းမႂ်ႇ ၸုမ်းၵူၼ်းၼုမ်ႇတႆးလႅင်လႄႈ ယူႇတီႈ ပႃႇတီႇမႂ်ႇသုင် မုၼ်းလႅင်းၸိူဝ်ႉၸၢတ်ႈတႆးလႅင် TNDP ႁူမ်ႈသၢမ်ၸုမ်း ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်း လၢႆးႁဵတ်းသၢင်ႈလူင်ပွင်ၸိုင်ႈမိူင်းၶၢင် ဢၼ်ဢဝ်လိၵ်ႈၶၢင် လိၵ်ႈမၢၼ်ႈသေ သႂ်ႇတီႈပၢႆႉၶဝ်ႈဢွၵ်ႇဝဵင်းမေႃႇလႄႈ ႁဵတ်းဢွၵ်ႇၽၢင်ႁၢင်ႈ လၵ်းသဝ် မၼ်းၼေႃး မိၵ်ႈမၢႆ ၶိူဝ်းၶၢင်ၼၼ်ႉ ၼႆယဝ်ႉ။ တႆးလႅင်ၼႆႉ ပဵၼ်ၶိူဝ်းဢၼ်ယူႇသဝ်း ၵိုၵ်းၽႅၼ်ႇလိၼ် ၼႂ်းပိုၼ်ႉတီႈၼၼ်ႉမႃး ပၢၼ်သိုပ်ႇပၢၼ် ၸဵမ်မိူဝ်ႈပႆႇလႆႈမၵ်းမၼ်ႈဝႃႈ ပဵၼ်မိူင်းၶၢင်ၼၼ်ႉသေ ယူႇသဝ်းၸွမ်း တၢင်ႇၸၢဝ်းၶိူဝ်း ဢၼ်မီးၼႂ်းပိုၼ်ႉတီႈၼၼ်ႉၼႃႇ ၼင်ႇ ၵတ်းၵတ်းယဵၼ်ယဵၼ်မႃးယူႇတႃႇသေႇလႄႈ ပဵၼ်ၶိူဝ်းဢၼ်မီးၽႃႇသႃႇ လိၵ်ႈလၢႆးၵႂၢမ်းလၢတ်ႈ ၾိင်ႈငႄႈၾိင်ႈထုင်း ပဵၼ်ၶွင်တူဝ်ၵဝ်ႇဝႆႉယူႇ။ ၵူၺ်းၵႃႈ ပၢႆႉၶဝ်ႈဢွၵ်ႇဝဵင်းမႂ်ႇ ဢၼ်ၵေႃႇသၢင်ႈႁဵတ်းမႂ်ႇၼႆႉ တႄႇပၵ်းတီႈဝၢၼ်ႈမုၵ်ႉလွႆး တၢင်းၶဝ်ႈဝဵင်းမႂ်ႇဝႆႉသေ ၽူႈမီးပုၼ်ႈၽွၼ်းၶဝ်သမ်ႉ သႂ်ႇဝႆႉလိၵ်ႈၶၢင် ႁူမ်ႈပႃး တင်းမိၵ်ႈမၢႆ ဢၼ်ၼႄၽၢင်ႁၢင်ႈမိူင်းၶၢင် လၵ်းသဝ်မၼ်းၼေႃးၵူၺ်းလႄႈ လွင်ႈၼႆႉ မိူၼ်ၼင်ႇဝႃႈ ဢမ်ႇဝႆႉၵႃႈၶၼ်ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇဢဝ်သဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈသေယဝ်ႉ ဢဝ်မိၵ်ႈမၢႆၽၢင်ႁၢင်ႈၸၢဝ်းၶိူဝ်းၶၢင် မိူၼ်ၼင်ႇလိၵ်ႈလၢႆးလႄႈ လၵ်းသဝ်မၼ်းၼေႃးၼၼ်ႉ မႃးသႂ်ႇၸွမ်း လုမ်းလူင်ပွင်ၸိုင်ႈ ဢွင်ႈတီႈၵူၼ်းၵိုၼ်းၶွၼ်ႈၼမ်လႄႈ ဢွင်ႈတီႈဢၼ်ၵဵဝ်ႇၶွင်ႈၸွမ်းၵူၼ်းမိူင်းၼၼ်ႉဝႆႉလႄႈ လွင်ႈၼႆႉ မိူၼ်ၼင်ႇ ဢမ်ႇဝႆႉၵႃႈၶၼ်ၼိူဝ်ၵူၼ်းမိူင်းၸၢဝ်းၶိူဝ်းၼႂ်းပိုၼ်ႉတီႈ ၸႅၵ်ႇၽႄၸၢဝ်းၶိူဝ်းၵၼ်သေဢမ်ႇၵႃး ၸၢင်ႈႁဵတ်းႁႂ်ႈပၼ်ႁႃၸၢဝ်းၶိူဝ်း ၵိူတ်ႇၶိုၼ်ႈမႃးလႄႈ ယူႇတီႈၸုမ်းၸိူဝ်ႉၶိူဝ်းတႆးလႅင် ဢၼ်သၢၼ်ၶတ်း လၢႆးႁဵတ်းသၢင်ႈဢၼ်ၼႆႉသေ သင်ဝႃႈ မီးပၼ်ႁႃၸၢဝ်းၶိူဝ်းၽိတ်းမေႃးၵၼ်မႃးၼႆၸိုင် ယူႇတီႈလူင်ပွင်ၸိုင်ႈ တေလႆႈဢဝ်ပုၼ်ႈၽွၼ်း ၵႄႈၶႆပၼ်လႄႈ ႁႂ်ႈၵိုတ်းယင်ႉဝႆႉ လွင်ႈၵေႃႇသၢင်ႈပၢႆႉၶဝ်ႈဢွၵ်ႇဝဵင်းမႂ်ႇဝႆႉၸူဝ်ႈၶၢဝ်းၼႆယဝ်ႉ။ ၼွၵ်ႈလိူဝ်သေၼၼ်ႉဢမ်ႇၵႃး ပိုၼ်ႉတီႈဢၼ်ၸိူဝ်ႉၶိူဝ်းတႆးႁဝ်းယူႇသဝ်းမႃး ၸွမ်းဝၢၼ်ႈၸွမ်းဢိူင်ႇၸွမ်းဝဵင်း ၼႂ်းမိူင်းၶၢင်ၼၼ်ႉၼႃႇ ၽူႈယႂ်ႇၵူၼ်းလူင်ၵမ်ႈၽွင်ႈ ဢဝ်ၵၢင်ၸႂ်တူဝ်ၵဝ်ႇသေ ဢဝ်မိၵ်ႈမၢႆၸၢဝ်းၶိူဝ်းၶၢင်မႃးသႂ်ႇၸွမ်းဝႆႉလႄႈ လွင်ႈၸိူဝ်းၼႆႉ ဢမ်ႇတၢင်တူဝ်ၸၢဝ်းၶိူဝ်းၼႂ်းပိုၼ်ႉတီႈလႆႈသေဢမ်ႇၵႃး ၽွၼ်းႁၢႆႉၸႃႉ ၸၢင်ႈတေပႃးမႃးၸွမ်းလင် ၼႆလႄႈ ၼင်ႇႁိုဝ်ပေႃးတေဢမ်ႇပဵၼ် လွင်ႈၸႅၵ်ႇၽႄၸၢဝ်းၶိူဝ်းၼၼ်ႉၼႃႇ ထုၵ်ႇလီသႂ်ႇပႃးၽႃႇသႃႇတႆးလႅင် လႄႈ ဢၼ်ၼႆႉၶႃႈ ပၢႆႉၶဝ်ႈဝဵင်းဢွၵ်ႇဝဵင်းၼႆႉၼေႃႈ တီႈဝဵင်းမိူင်းမႂ်ႇၼႆႉၼေႃႈ ၼႂ်းမိူင်းၶၢင်ၼႆႉၼေႃႈ တီႈဢၼ်ပီႈၼွင်ႉတႆးလႅင်ႁဝ်းၶႃႈ ယူႇသဝ်းဝႆႉတင်းၼမ်ၼႆႉၼေႃႈ ၵူၺ်း ဢၼ်ၼႆႉၵေႃႈ လႆႈမီးပၼ်ႁႃၵၼ်ၼႆႉၼေႃႈ ၸၢဝ်းၶိူဝ်းၶၢင်လႄႈ ၸၢဝ်းၶိူဝ်းပီႈၼွင်ႉတႆးလႅင်ႁဝ်းၶႃႈၼႆႉၼေႃႈ ၵေႃႈဝႃႈ ပီႈၼွင်ႉတႆးလႅင်ၼႆႉၵေႃႈ ဢမ်ႇႁၢၼ်ႉၸႂ် လွင်ႈသိုၵ်းၶၢင်ၶဝ် ႁိုဝ်ဝႃႈ ၽူႈယႂ်ႇၵူၼ်းလူင် ၼႂ်းမိူင်းၶၢင်ၼႆႉၼေႃႈ ဢမ်ႇသႂ်ႇပႃး လိၵ်ႈပီႈၼွင်ႉတႆးလႅင်ၶဝ်ၼႆႉၼေႃႈ ၼႆႉၵေႃႈ လႆႈမီးပၼ်ႁႃၵၼ်ၼႆႉၼေႃႈ ဢေႃႈၶႃႈ။ သင်ဝႃႈ ၽူႈမီးပုၼ်ႈၽွၼ်းၶဝ် ယင်းတိုၵ်ႉတိုဝ်ႉသေ ဢမ်ႇယွမ်းႁဵတ်းၸွမ်းၼင်ႇဢၼ်လႆႈတုၵ်းယွၼ်းဝႃႈ ႁႂ်ႈသႂ်ႇပႃးလိၵ်ႈလၢႆးၵူၼ်းၸၢဝ်းၶိူဝ်း ၼႂ်းပိုၼ်ႉတီႈၼၼ်ႉၼႆၸိုင် တေသိုပ်ႇသၢၼ်ၶတ်းၵႂႃႇယူႇ ၼႆယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ ဢေႃႈၶႃႈ။ ဢၼ်ၼႆႉၵေႃႈ လႆႈမီးပၼ်ႁႃၵၼ် ပီႈၼွင်ႉတႆးလႅင်လႄႈ ပီႈၼွင်ႉၶၢင်ၶဝ်ၼႆႉၼေႃႈ ဢေႃႈၶႃႈ။ ၵေႃႈဝႃႈ ယွၼ်ႉလိၵ်ႈလၢႆးၼႆႉၶႃႈ ပီႈၼွင်ႉတႆးလႅင်ၶဝ်ၼႆႉၵေႃႈ မီးဝႆႉလိၵ်ႈလၢႆးၶွင်ၶဝ်ႁင်းၵူၺ်း၊ ပီႈၼွင်ႉၶၢင်ၼႆႉၵေႃႈ မီးလိၵ်ႈလၢႆးၶွင်ပီႈၼွင်ႉၶၢင်ၶဝ်ၼႆႉ။ ဢၼ်ၼႆႉၵေႃႈ လႆႈမီးပၼ်ႁႃၵၼ်ယူႇယၢမ်းလဵဝ်ၼႆႉၼေႃႈ တီႈဢၼ်ႁဵတ်းပၢႆႉမႂ်ႇ ၶဝ်ႈဝဵင်းမိူင်းမႂ်ႇၼၼ်ႉၼႆႉၼေႃႈ ဢေႃႈၶႃႈ။ ၼႆႉၵေႃႈ ပၼ်ႁႃတီႈမိူင်းၶၢင်ၼႆႉၼေႃႈ ၵူၺ်းမီးလၢႆၸၢဝ်းၶိူဝ်းၶႃႈ ပီႈၼွင်ႉတႆးလႅင်ႁဝ်းၼႆႉၵေႃႈ ယူႇသဝ်းဝႆႉတင်းၼမ်မိူၼ်ၵၼ်ၼႆႉၼေႃႈ ဢေႃႈၶႃႈ။ ဢေႃႈၶႃႈ သိုပ်ႇၼႄမႃး တႂ်ႈႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ယွၼ်ႉသိုၵ်းမၢၼ်ႈ တိုၵ်ႉယူႇဝႆႉၼႂ်းဝၢၼ်ႈလႄႈ ၵူၼ်းမိူင်းပၢႆႈၽေးပၢင်တိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်း။ ပၢင်တိုၵ်းပွတ်းယဵၼ်ၵႂႃႇသေတႃႉ တွၼ်ႈတႃႇၵူၼ်းပၢႆႈၽေးပၢင်တိုၵ်း ယင်းပႆႇၸၢင်ႈပွၵ်ႈၶိုၼ်းႁိူၼ်း ယွၼ်ႉသိုၵ်းမၢၼ်ႈတိုၵ်းယူႇဝႆႉၼႂ်းဝၢၼ်ႈၵမ်ႈၽွင်ႈလႄႈ သိုၵ်းမၢၼ်ႈမီးလွင်ႈယႃႉသွၵ်ႈတဝ်ဢဝ်လၢႆၶူဝ်းၶွင်ၵူၼ်းမိူင်း ၸွမ်းၼင်ႇၶႂ်ႈလႆႈၶႂ်ႈပဵၼ်။ သိုၵ်းမၢၼ်ႈဢၼ်ထႅမ်ႁႅင်းသိုၵ်းၶဝ်ႈၵႂႃႇ တီႈတၢင်းထုင်ႉပုင်ႇပူဝ်း ႁၢႆးၵုၺ် ၼႂ်းၸႄႈဝဵင်းၵျွၵ်ႉမႄး လႆႈပဵၼ်ပၢင်တိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉၼႃႇ ယွၼ်ႉသိုၵ်းမၢၼ်ႈၵမ်ႈပႃႈၼမ် ပၵ်းသဝ်းဝႆႉၼႂ်းဝၢၼ်ႈၼႂ်းသူၼ် ဢိၵ်ႇတင်းယိုဝ်းၵွင်ႈၵႂႃႇၵူႈႁူးၵူႈတၢင်း ၵႃႈပွင်ႇၵႃႈပဵၼ်လႄႈ ၵူၼ်းမိူင်းၵူဝ်ဢမ်ႇမီးလွင်ႈလွတ်ႈၽေးသေ လႆႈႁူမ်ႈတူဝ်ၵၼ်ပၢႆႈၵႂႃႇယူႇဝႆႉတီႈဝတ်ႉၵျွင်းမုၼ်ၸဝ်ႈ လၢႆလၢႆဢွင်ႈတီႈယူႇယဝ်ႉ။ တႄႇၸဵမ်မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 20 ပူၼ်ႉမႃးၼၼ်ႉ တေႃႇ ပေႃးထိုင်မႃးမိူဝ်ႈဝႃး ဝၼ်းထီႉ 15 လိူၼ်ထူၼ်ႈ 12 20 လိူၼ် 10 လွင်ႈ 14 ၶမ်ႈ ပီတႆး 2114 ၼီႈၼႆႉ တပ်ႉသိုၵ်းၸိုင်ႈတႆး တင်းတပ်ႉသိုၵ်းမၢၼ်ႈ ဢမ်ႇလႆႈပဵၼ်ပၢင်တိုၵ်းၵၼ်ယဝ်ႉၼႆသေတႃႉ ယွၼ်ႉသိုၵ်းမၢၼ်ႈၵမ်ႈၽွင်ႈ တိုၵ်ႉပၵ်းယူႇဝႆႉၼႂ်းဝၢၼ်ႈ မိူၼ်ၼင်ႇတီႈဝၢၼ်ႈၼမ်ႉမၢၵ်ႇႁိၼ် ဢိူင်ႇၶၢင်ၶၢႆး ႁႅင်းၵူၼ်းဢမ်ႇယွမ်း 50 ၵေႃႉ လႄႈ တီႈဝၢၼ်ႈၵုၼ်ၵေႃ ဢိူင်ႇၵွင်းမူးၶၢၼ် ဢမ်ႇယွမ်းထႅင်ႈ 150 ၵေႃႉ။ ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၵမ်ႈၽွင်ႈ ယင်းပႆႇႁတ်းပွၵ်ႈၶိုၼ်းႁိူၼ်းယေး ယွၼ်ႉၵူဝ်ဢမ်ႇမီးလွင်ႈလွတ်ႈၽေးၼႆယဝ်ႉ။ ၸူဝ်ႈၽွင်းယၢမ်းၵူၼ်းမိူင်းပၢႆႈၽေးပၢင်တိုၵ်းသေ ၵႂႃႇယူႇသွၼ်ႈသဝ်းဝႆႉတီႈဝတ်ႉၵျွင်းၼၼ်ႉၼႃႇ သိုၵ်းမၢၼ်ႈဢၼ်ယူႇဝႆႉၼႂ်းဝၢၼ်ႈၼမ်ႉမၢၵ်ႇႁိၼ် မီးလွင်ႈယႃႉသွၵ်ႈတဝ် ၶူဝ်းၶွင် ဝတ်ႉၵျွင်း ႁိူၼ်းယေးၵူၼ်းမိူင်း ၵူႈလင်ႁိူၼ်းလႄႈ ဢဝ်လၢႆၶူဝ်းၶွင် ဢၼ်မီးၵႃႈၶၼ် ပႃးၸဵမ် မူ မႃ ၵႃ ၵႆႇ ဝူဝ်း ၵႂၢႆး ၸိူဝ်းၼႆႉၵေႃႈ ပိုတ်းယိုဝ်းၵိၼ် ၸွမ်းၼင်ႇၶဝ်ၶႂ်ႈႁဵတ်း ၶႂ်ႈလႆႈၶႂ်ႈပဵၼ်။ ဢိၵ်ႇတင်းမီးလွင်ႈႁၢင်ႈၵၢင်မၢၵ်ႇဝႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းဝၢၼ်ႈထႅင်ႈၼႆယဝ်ႉ။ ဝၼ်းထီႉ 14 လိူၼ်ထူၼ်ႈ 12 20 ပူၼ်ႉမႃးၼၼ်ႉၼႃႇ ၵူၼ်းဝၢၼ်ႈထုင်ႉပုင်ႇပူဝ်း ဢိူင်ႇပုင်ႇပူဝ်း ပွၵ်ႈၶိုၼ်းႁိူၼ်း ယူႇႁိူၼ်းၽႂ်မၼ်းၵမ်ႈၽွင်ႈယဝ်ႉလႄႈ မိူဝ်ႈၽွင်းၵူၼ်းဝၢၼ်ႈၵေႃႉၼိုင်ႈ ထဵဝ်ႈၸုတ်ႇယိူဝ်ႈယႃႈ တီႈႁိမ်းၶဵင်ႇၸဝ်ႈဝၢၼ်ႈ ၶဵင်ႇၸဝ်ႈဝၢၼ်ႈၼၼ်ႉ ၸင်ႇလႆႈၵႂႃႇၺႃးသိုၵ်းမၢၼ်ႈ ႁႂ်ႈမႃးၵဵပ်းသိမ်းပၼ်မၢၵ်ႇ။ ၵူၺ်းၵႃႈ သိုၵ်းမၢၼ်ႈမႃးတူၺ်းသေယဝ်ႉ လၢတ်ႈဝႃႈ ပေႃးတိူဝ်ႉၺႃးၵေႃႈ မၢၵ်ႇတေၸၢင်ႈတႅၵ်ႇၼႆသေ ဢမ်ႇယွမ်းၵဵပ်းသိမ်းပၼ် ၵူၺ်းတၢင်ႇ မၢၵ်ႇလူတ်ႉၵႃးမႃး သုမ်ႇဝႆႉပၼ်ၵူၺ်းၼႆယဝ်ႉ။ တေႃႇထိုင်မႃး မိူဝ်ႈဝႃး ဝၼ်းထီႉ 15 လိူၼ်ထူၼ်ႈ 12 20 ၼႆႉ သၢႆမၢႆၵူၼ်းပၢႆႈၽေးပၢင်တိုၵ်း တီႈၵျွင်းပုင်ႇပူဝ်း 371 ၵေႃႉ၊ တီႈၵျွင်းၼွင်ၵႂၢင် 83 ၵေႃႉ၊ တီႈၵျွင်းၵွင်းလၢင်း 491 ၵေႃႉ၊ တီႈၵျွင်းၵွင်းမူးၶၢၼ် 332 ၵေႃႉ၊ တီႈၵျွင်းၵုၼ်ႁဵင် 397 ၵေႃႉ၊ တီႈၵျွင်းႁၢႆးၵုၺ် 122 ၵေႃႉ၊ တီႈၵျွင်းၼွင်သိမ်ႇ 632 ၵေႃႉ လႄႈ ၵျွင်းဢုမ်ႁိတ်း 171 ၵေႃႉ၊ ႁူမ်ႈတင်းမူတ်းမီးယူႇ 2599 ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ ၵေႃႈဢမ်ႇပႆႇလႆႈပွၵ်ႈမိူဝ်းၶိုၼ်းႁိူၼ်းၵၼ်ၼႆႉၼေႃႈ။ ၵေႃႈလၢႆလၢႆဝၢၼ်ႈၶႃႈ ဢမ်ႇဝႃႈတေပဵၼ် ဝၢၼ်ႈႁၢႆးၵုၺ် ဝၢၼ်ႈၼမ်ႉမၢၵ်ႇႁိၼ် ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ၸိူဝ်းပွၵ်ႈမိူဝ်းၶိုၼ်းၼႆႉၵေႃႈ မီးဝႆႉၵမ်ႈၽွင်ႈၼႆႉၼေႃႈ ပီႈၼွင်ႉတႆးၶႃႈ။ ၵမ်ႈၽွင်ႈၼႆႉၵေႃႈ တိုၵ်ႉယူႇဝႆႉၸွမ်းဝတ်ႉၵျွင်းယူႇၶႃႈ ဢမ်ႇပႆႇႁတ်းပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈတိုၵ်ႉမီးဝႆႉယူႇတီႈၼႂ်းဝၢၼ်ႈ လၢႆလၢႆဝၢၼ်ႈၶႃႈ။ ႁႅင်းသိုၵ်းၵေႃႈမီးယူႇမွၵ်ႈ 200 ပၢႆ ဝႃႈၼႆၶႃႈ။ ပၢင်တိုၵ်းယဵၼ်ၵႂႃႇသေတႃႉ သိုၵ်းမၢၼ်ႈဢမ်ႇပႆႇပွၵ်ႈမိူဝ်းၶိုၼ်းႁိူၼ်း။ ၵွပ်ႈၼၼ် လၢႆးႁဵတ်းသၢင်ႈသိုၵ်းမၢၼ်ႈဝၼ်းမိူဝ်ႈၼႆႉၼႆႉၼေႃႈ ပီႈၼွင်ႉတႆးၶႃႈ လႆႈပၢႆႈၽွင်းပၢင်တိုၵ်းၼၼ်ႉၼႆႉၼေႃႈ သိုၵ်းမၢၼ်ႈလႆႈၶဝ်ႈသွၵ်ႈယႃႉတဝ်ၼႂ်းႁိူၼ်းၼႂ်းယေး ဢဝ်ၶူဝ်းၶွင်ႁိူၼ်းယေး ၵူႈၸိူဝ်ႉၵူႈလွင်ႈ တီႈၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉၼေႃႈ ႁူမ်ႈပႃး ဢဝ်ပႃးထႅင်ႈ မူ ၵႆႇ ဝူဝ်း ၵႂၢႆး ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးၶႃႈ လႆႈပဵၼ်ၼမ်ႉႁူၼမ်ႉတႃၼႆႉ လႆႈပၢႆႈၽေးပၢင်တိုၵ်းသေဢမ်ႇၵႃး လႆႈမႃးၺႃးသိုၵ်းမၢၼ်ႈ ဢဝ်ၶူဝ်းၶွင်ႁိူၼ်းယေးလၢႆထႅင်ႈၼႆႉၼေႃႈ ဢဝ်ပႃးမူ ၵႆႇ မႃႉ ဝူဝ်း ၵႂၢႆး ၸႃႉၵႂႃႇၸိူဝ်းၼႆႉထႅင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း မိူၵ်ႈလိူင်ႈ လိူင်ႈၸိူင်းၶွင်သိုၵ်းမၢၼ်ႈၵမ်ႇလမ်သႃႇ ပီႈၼွင်ႉတႆးၶႃႈၼႆႉၵေႃႈ တေႁူႉလီၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈႁဵတ်းၸိူင်ႉၼႆမႃး ပီယၢဝ်းၶၢဝ်းၵေႃႈႁိုင်တႄႉတႄႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။